ပီၼႆႉယင်းၵေႃႈဢမ်ႇၸႂ်ႈယၢင်ႇလႃႈယၢင်ႇလွၵ်ႇဝႃႈ ယၢင်ႇမႅၵ်ႇၵွင်ပၢႆ ႁွၵ်ႇႁဵတ်းလုၵ်ႈၶူၺ်တႆးၼေႃႈလႃႈ။ မႃးမိူင်းသူႇမိူင်းႁဝ်း ယၢၼ်ၵၼ်ၵႃႈၼႂ်းမိူင်းၶီဝႃႈ တီႈပႃႈၼမ်ႉသႂ်တဝ်ႈ ပႃႈၶဝ်ၸႃႉၸၢၼ်းပႃးလႄႈ ႁႃၼွင်ပေႃးမဝ်လႃႈ။ ႁႃႉလႃႈ လႄႈၵႂႃႇ ဢဝ်လွႆးလွႆး ဢဝ်ပျေႃႇပျေႃႇဝႃႈ ဢဝ်တူဝ်ၼႆႉ မိူင်းသမ်ႇပေႃးလႅင်းလႄႈၼႃႇ။ ႁႄႇလူဝ်ႇ။ လႄႈၵႂႃႇ ပျႃးသီႇၽႃႇၸႂ်ၵဝ် ၽၢႆႇၼႆႉပျႃးဢဝ်လႄႈ။ မႃးၵေႃႈ ဢၢႆႈလၢႆလီဝႃႈ ပေႃးလႆႈဢူၼ်ႈၵႄႇမႃး ဢၢႆႈလၢႆၼွၼ်းၼေႃႈလႃႈ။ ၵူၼ်းႁဝ်းတၢႆပဵၼ်ၶဝ်ႈၼႃး တူၼ်ၵေႃႈပၼ်ဝႃႈ ပီႈသမ်ႉတၢႆပဵၼ်မၢၵ်ႇၵုမ်ႇၸွမ်း ယၢၼ်ဢဝ်ႁႂ်ႈၼၢင်းသူင်ႇၼႃႇ။ ၼႆႉၼႆၵွႆးၶႃႈ။